မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 22 လိူၼ်ထူၼ်ႈထီႉ 5 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉ။ ၶၢဝ်ႇငၢဝ်းႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း တီႈဢၼ်လီၾၢင်ႉတႄႉတႄႉၼႆၶႃႈၼႃႇ။ မီးၵူၼ်းၵိၼ်ႁဵပ်းၼႆဝႃႈၼႆၼႃႇ ပီႈၼွင်ႉၶႃႈ။ ႁႅဝ်ၵေႃႈ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉသွင်ၵေႃႉ ဢၼ်ပဵၼ်ႁၢဝ်ႈႁႅင်း ႁႅဝ်ၵေႃႈ ယူတ်းယႃတူဝ်ဝႆႉယူႇတီႈႁူင်းယႃၵေႃႈမီးၼႆၶႃႈဢေႃႈ။ ၵူၼ်းဝၢၼ်ႈၶဝ်ၶႃႈၼေႃႈ ၵိၼ်ၺႃးႁဵပ်းႁေ ယဝ်ႉၵေႃႈ လူႉသဵင်ႈသၢႆၸႂ်ၵႂႃႇသွင်ၵေႃႉယဝ်ႉ ဢၼ်တိုၵ်ႉၼွၼ်းယူတ်းယႃတူဝ်ဝႆႉယူႇတီႈႁူင်းယႃၼႆႉၵေႃႈ မီးၸဵတ်းၵေႃႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈထီႉ 5 ပီ 2023 ပူၼ်ႉမႃးၼၼ်ႉ ၵူၼ်းဝၢၼ်ႈမၼ်းၶၢဝ် ဢၼ်မီးဝႆႉယူႇတီႈ ၸႄႈဝဵင်းတၢၼ်ႇသၢႆး ၸႄႈတွၼ်ႈလိူၺ်းၼႆၶႃႈ လႆႈဢွၼ်ၵၼ်ၵႂႃႇႁႃႁဵပ်းၼေႃႈ။ ၵႂႃႇႁႃႁဵပ်းမႃးယဝ်ႉၵေႃႈ မႃးၵိၼ်ၼႃႇၼေႃႈ။ မိူၼ်ၸိူင်ႉၼႆၵေႃႈ မၼ်းၵေႃႈပဵၼ်ၾိင်ႈယၢမ်ႈၶွင်ၵူၼ်းဝၢၼ်ႈၶႃႈၼေႃႈ။ ပေႃးဝႃႈမၼ်းထိုင်မႃး ၶၢဝ်းႁိုဝ်ၶၢဝ်းၾူၼ် ၾူၼ်တူၵ်းယဝ်ႉၼႆ ႁဵပ်းၵေႃႈတေဢွမ်ႇၸႂ်။ ၵူၼ်းဝၢၼ်ႈၶဝ်ၼႆႉ ပိူၼ်ႈၵေႃႈဢွၼ်ၵၼ်ၵႂႃႇႁႃႁဵပ်း တီႈၼႂ်းပႃႇၼႂ်းထိူၼ်ႇၼႂ်းလွႆ ႁဵတ်းၸိူင်ႉၼႆဢေႃႈ။ ၽိူဝ်ႇဝႃႈၵေႃႈ ဢဝ်ႁဵပ်းၼႆႉမႃးႁဵတ်းၵိၼ်ယဝ်ႉၼႆ ဢမ်ႇၸႂ်ႈ မီးၾၢင်ႁၢင်ႈ ႁူဝ်ၶႆႈႁူဝ်မဝ်း ႁၢၵ်ႈႁၢၵ်ႈ ႁၢၵ်ႈ ပိူၼ်ႈႁွင်ႉဝႃႈ ၵၼ်ႇတေႃးၶႃႈလႃႇၼႃႇ ၽၢႆႇၽၢႆႇႁၢၵ်ႈႁၢၵ်ႈ မိူၼ်ၸိူင်ႉဝႃႈပဵၼ်ၶီႈႁၢၵ်ႈသွင်ႁူၼ် ႁဵတ်းၸိူင်ႉၼႆဢႃႇ။ ဢၼ်ပဵၼ်ၼႆႉ ပဵၼ်မွၵ်ႈၵဝ်ႈၵေႃႉၼႆၶႃႈဢေႃႈ။ တၢင်းၾၢႆႇယၢတ်ႈပီႈၼွင်ႉၼႆႉၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းယႃၶႃႈ။ ၵမ်းၼႆႉ သူင်ႇၵႂႃႇတီႈႁူင်းယႃ တီႈႁိမ်းဝၢၼ်ႈဝဵင်းတီႈၶဝ်ယူႇၼၼ်ႉၼႃႇ။ ၵူၼ်းပဵၼ်ၼႆႉ သမ်ႉပဵၼ်ႁႅင်းၼႃႇၼႆသေ လႆႈယၢမ်ႈလႆႈသိုပ်ႇသူင်ႇၵႂႃႇတီႈႁူင်းယႃလူင် ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ႁူင်းယႃလူင် တီႈၸႄႈတွၼ်ႈလိူၺ်းၼႃႇ။ ၵူၺ်းၵႃႈဝႃႈ ၵႂႃႇတီႈႁူင်းယႃလူင်ၵေႃႈ ယၢမ်ႈလႆႈၶႃႈ။ ႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢင်းၽွင်း ဢႃႇယုလႆႈ 63 ပီၼႆၶႃႈၼေႃႈ။ မၼ်းၵေႃႈတုမ်ႉတိူဝ်ႉသႂ်ႇတပ်းၶႃႈၼႃႇ တပ်းဝၢတ်ႇတႆဝႃႈၸိူင်ႉၼႆ ႁၢဝ်ႈႁၢဝ်ႈႁႅင်းႁႅင်းၼႆဢေႃႈ။ ယွၼ်ႉပိူဝ်ႈဝႃႈ ၵိၼ်ၺႃးႁဵပ်း မီးၵွင်ႉၶဝ်ႈၵႂႃႇဝႃႈၼႆၶႃႈ။ လိူဝ်ၼၼ်ႉၵူၺ်းဢမ်ႇၵႃးၶႃႈၼႃႇ မီးၵူၼ်းဝၢၼ်ႈတီႈဢၼ်ပဵၼ်ႁၢဝ်ႈႁႅင်းၶႃႈ ပဵၼ်ႁၢဝ်ႈႁႅင်းၼိုင်ႈၵေႃႉ ယဝ်ႉၵေႃႈမၢတ်ႇၸဵပ်း ဢၼ်ပဵၼ်ႁၢဝ်ႈႁႅင်း ပဵၼ်ဢိတ်းဢွတ်း ပဵၼ်ပၢၼ်ၵၢင်ၸိူဝ်းၼႆႉထႅင်ႈ ၸဵတ်းၵေႃႉၼႆၶႃႈဢေႃႈ။ ၽိူဝ်ႇဝႃႈထိုင်မႃး ၼႂ်းဝၼ်းထီႉ 21 လိူၼ်ထူၼ်ႈထီႉ 5 ပီ 2023 ၶၢဝ်းယၢမ်းၵၢင်ၼႂ် 8 မူင်းၼႆႉၶႃႈ ၽူႈသိုဝ်ႇၶၢဝ်ႇလႆႈႁပ်ႉၸႅင်ႈဝႃႈ ၵူၼ်းဝၢၼ်ႈတီႈဢၼ်ၵိၼ်ႁဵပ်းႁႅဝ်ၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇထႅင်ႈၵေႃႉၼိုင်ႈယဝ်ႉၼႆၶႃႈၼေႃႈ။ ဢၼ်ပဵၼ်ႁႅင်းႁႅဝ်ၵေႃႈ ယူတ်းယႃတူဝ်ဝႆႉယူႇၼၼ်ႉၼႃႇ လႆႈလူႉသဵင်ႈၵႂႃႇထႅင်ႈၵေႃႉၼိုင်ႈယဝ်ႉ ၸိုဝ်ႈႁွင်ႉဝႃႈ ၼၢႆးၵမ်ႇ ဢႃႇယုလႆႈ 41 ပီၼႆၶႃႈၼေႃႈ။ လူႉသဵင်ႈသၢႆၸႂ်ၵႂႃႇ မိူဝ်ႈၶၢဝ်းယၢမ်း 2 မူင်းၵၢင်ၼႂ် ၶွင်ဝၼ်းထီႉ 21 ၼႆၶႃႈဢေႃႈ။ တၢင်းၾၢႆႇယၢတ်ႈပီႈၼွင်ႉၶဝ်ၼႆႉၵေႃႈ လႆႈဢဝ်ၶၢပ်ႈတူဝ်ၼႆႉ ဢွၵ်ႇတီႈႁူင်းယႃသေ လႆႈဢဝ်ပွၵ်ႈႁိူၼ်း ႁႅၼ်းလူႇတၢၼ်းပၼ်ၵႂႃႇ ၸွမ်းၼင်ႇၾိင်ႈသႃႇသၼႃႇမီးၼၼ်ႉၼႆၶႃႈ။ ႁဵပ်းတီႈဢၼ်ၶဝ်ၵိၼ်ၼႆႉ မၼ်းပဵၼ်ႁဵပ်းၸိူင်ႉၼႆၶႃႈၼႆႉၼႃႇ ၵူႈၵေႃႉၶႃႈ တေယွၼ်းၼႄပၼ်ၶႅပ်းႁၢင်ႈမၼ်းၶႃႈၼေႃႈ။ ဢမ်ႇႁူႉဝႃႈ တႆးႁဝ်းႁွင်ႉႁဵပ်းႁင်ၼႆ ႁဵပ်းမွၼ်းၶႆႇ ၸွင်ႇၸႂ်ႈ ပိူၼ်ႈႁွင်ႉႁဵပ်းႁင်ၼႆ တီႈပီႈၼွင်ႉၶႃႈယူႇၼႆႉ ႁဵပ်းဢၼ်ၶဝ်ၵိၼ်ၼႆႉ ပဵၼ်ႁဵပ်းမဵဝ်းၼႆၼႆၶႃႈဝႃႈၼႃႇ။ ဢေႃႈၶႃႈ ၵူၼ်းတီႈဢၼ်ပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ဢၼ်ယူတ်းယႃတူဝ်ဝႆႉယူႇတီႈႁူင်းယႃ မီးႁူၵ်းၵေႃႉ ပဵၼ်ၼၢင်းယိင်းသၢမ်ၵေႃႉ ၽူႈၸၢႆးသၢမ်ၵေႃႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ဢၼ်ယူတ်းယႃဝႆႉယူႇတီႈႁူင်းယႃ တီႈၼိုင်ႈထႅင်ႈၼိုင်ႈၵေႃႉ ပဵၼ်ၽူႈၸၢႆးၼႆၶႃႈ။ မိူဝ်ႈလဵဝ်ၼႆႉတႄႉၵေႃႈ မိူဝ်ႈလဵဝ်ၼႆႉၼႆႉ မီးၵူၼ်းတီႈဢၼ်ပဵၼ်ႁၢဝ်ႈႁႅင်း ၽိူမ်ႉၶိုၼ်ႈမႃးထႅင်ႈၼႆႉ သွင်ၵေႃႉ ပဵၼ်ၽူႈၸၢႆးၼိုင်ႈၵေႃႉ လႄႈ ၽူႈယိင်းၼိုင်ႈၵေႃႉၼႆၶႃႈဢေႃႈ။ တၢင်းၾၢႆႇယၢတ်ႈပီႈၼွင်ႉၼႆႉတႄႉၵေႃႈ မိူဝ်ႈလဵဝ်ၼႆႉတႄႉၵေႃႈ မိူၼ်ၸိူင်ႉဝႃႈ ပိူၼ်ႈၽၢဝ်ႇလူႇၶၢမ်ႇလိူတ်ႈ ႁဵတ်းၼႆၶႃႈ။ တၢင်းၾၢႆႇမေႃယႃၶဝ်ၼႆႉၵေႃႈ ၶတ်းၸႂ်ပိၼ်ႇလၢႆးလိူတ်ႈ ႁဵတ်းၼႆၼႃႇၼေႃႈ ပိၼ်ႇလၢႆးလိူတ်ႈ မိူၼ်ၼင်ႇဝႃႈ ဢဝ်လိူတ်ႈၼႂ်းတူဝ်ဢွၵ်ႇ ယဝ်ႉၵေႃႈ ဢဝ်လိူတ်ႈမႂ်ႇသႂ်ႇ ႁဵတ်းၸိူင်ႉၼႆ ယွၼ်ႉပိူဝ်ႈဝႃႈ ဝူၼ်ႉဝႃႈ လိူတ်ႈမၼ်းတေပဵၼ်ၵွင်ႉပဵၼ်ႁၢင်ႈၵႂႃႇ သဵင်ႈမူတ်းယဝ်ႉ ၸိူင်ႉၼႆၶႃႈ။ ၼၢင်းဝုၼ်းထႆးၶႃႈ ဢႃႇယုလႆႈ 44 ပီ မေးၶွင်ၼၢႆးၵမ်ႇၼၼ်ႉၶႃႈၼႃႇ ၵူၼ်းတီႈဢၼ်လူႉသဵင်ႈသၢႆၸႂ်ၵႂႃႇ ပဵၼ်ၵေႃႉထူၼ်ႈသွင်ၼၼ်ႉ လၢတ်ႈဝႃႈ ၵေႃႉပဵၼ်ၽူဝ်ၼႆႉ လႆႈၶဝ်ႈၵႂႃႇႁႃႁဵပ်းၶႃႈၼႃႇ ၵႂႃႇႁႃႁဵပ်း ပေႃးယဝ်ႉၵေႃႈ လႆႈႁဵပ်းမႃး လႆႈႁဵပ်းမႃးၼမ် ႁႅဝ်ၵေႃႈ မႅင်ႇပၼ်ယၢတ်ႈပီႈၼွင်ႉ ၵူၼ်းႁိမ်းႁွမ်းၵိၼ် ၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ႁဵပ်းၼႆႉတႄႉၵေႃႈ တေဝႃႈ ဢမ်ႇႁူႉၸၵ်းၵေႃႈ ဢမ်ႇၸႂ်ႈၼႆဝႃႈၼႃႇ ယွၼ်ႉပိူဝ်ႈဝႃႈ ၶဝ်တိုၼ်းၵႂႃႇႁႃႁဵပ်းၵူႈပီပီၼႆၶႃႈဢေႃႈ။ ၵူၺ်းၵႃႈဝႃႈ ႁဵတ်းႁိုဝ်ႁဵတ်းႁႃၵေႃႈ ဢမ်ႇႁူႉဝႃႈ ပီၼႆႉၼႆႉ ၵဵပ်းမႃး ႁဵပ်းထႆးၶဝ်ႁွင်ႉဝႃႈ ႁဵပ်းရငူၵ်ႉၼႆၶႃႈဝႃႈၼႃႇ မၼ်းပဵၼ်ႁဵပ်းတီႈဢၼ်မီးၵွင်ႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၵူၺ်းၵႃႈ ၶဝ်ၵေႃႈဢမ်ႇၸႅၵ်ႇၽႄလႆႈဝႃႈ ဢၼ်ၼႆႉမီးၵွင်ႉႁႃႉ ဢမ်ႇမီးၵွင်ႉ ႁဵတ်းၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ၶဝ်ၵေႃႈဢဝ်မႃးႁဵတ်းၽၵ်း ႁႅဝ်ၵေႃႈၵိၼ် ၽိူဝ်ႇဝႃႈၵိၼ်ၵႂႃႇဢမ်ႇႁိုင်သင်ၵေႃႈ ႁူဝ်ပၼ်ႇႁူဝ်မဝ်း ၶီႈၶီႈႁၢၵ်ႈႁၢၵ်ႈ ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ယၢတ်ႈပီႈၼွင်ႉ ဢၼ်ၵိၼ်ၸိူဝ်းပုၼ်ႉၵေႃႈ ပဵၼ်မူတ်းၶႃႈ။ ႁူမ်ႈတင်းသဵင်ႈတင်းမူတ်းၼႆႉ ၵဝ်ႈၵေႃႉၼႆၶႃႈၼႃႇ။ ပေႃးဝႃႈပဵၼ်ယဝ်ႉၵေႃႈ ႁိမ်ၼႅတ်ႈဢဝ်တူဝ် သူင်ႇၵႂႃႇတီႈႁူင်းယႃၶႃႈ။ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၶႃႈၼေႃႈ ဢၼ်လူႉသဵၼ်ႈသၢႆၸႂ်ၵႂႃႇၼႆႉ မီးသွင်ၵေႃႉယဝ်ႉၼႆၶႃႈ။ မိူဝ်ႈလဵဝ် ဢၼ်တိုၵ်ႉပဵၼ်ႁႅင်းႁေ ယူတ်းယႃတူဝ်ဝႆႉယူႇတီႈႁူင်းယႃၵေႃႈ မီးသွင်ၵေႃႉ၊ ဢၼ်ပဵၼ်ဢိတ်းဢွတ်းၵေႃႈ မီးယူႇလၢႆလၢႆၵေႃႉၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၶႃႈ။ ႁဵပ်ႇၸိူင်ႉၼႆၼႆႉ ပိူၼ်ႈႁွင်ႉႁဵပ်ႇႁၢင်ႇၶႃႈ။ မိူင်းႁဝ်း ၸွင်ႇပီႈၼွင်ႉၶႃႈ ယၢမ်ႈၵိၼ်ၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၽွင်းယၢမ်းမိူဝ်ႈလဵဝ်ၼႆႉၼႆ မၼ်းၵေႃႈလီၵူဝ်လီၵၢၵ်ႇတႄႉတႄႉၶႃႈၼႃႇ။ လွင်ႈဝႃႈၵိၼ်ၺႃးႁဵပ်ႇမိူဝ်ႇႁေၵေႃႈ လူႉသဵၼ်ႈသၢႆၸႂ်ၵႂႃႇၼႆႉၼႆ မၼ်းဢမ်ႇၸႂ်ႈဝႃႈပဵၼ်တီႈမိူင်းထႆးၵူၺ်းၶႃႈၼႃႇ ၵူႈၵေႃႉ။ မိူၼ်ၸိူင်ႉၼင်ႇတီႈမိူင်းတႆးႁဝ်းၵေႃႈ ၵႆႉလႆႈငိၼ်းယူႇၼႃႇ။ မိူဝ်ႈပူၼ်ႉမႃးၼႆႉၼႆၵေႃႈ ၵႆႉလႆႈငိၼ်းၶၢဝ်ႇငၢဝ်းဢွၵ်ႇမႃးၶႃႈၼေႃႈ ဝႃႈၵူၼ်းၵႂႃႇႁႃႁဵပ်ႇႁေၵေႃႈ ၵိၼ်ႁဵပ်ႇႁေၵေႃႈ လူႉသဵၼ်ႈသၢႆၸႂ်ၵႂႃႇဝႃႈ ႁဵတ်းၸိူင်ႉၼႆ ၵႆႉလႆႈငိၼ်းယူႇၶိုၵ်ႉၶိုၵ်ႉ။ ပေႃးဝႃႈထိုင်မႃးၶၢဝ်းတေၶဝ်ႈၶၢဝ်းၾူၼ်ႁႃႉ ၶၢဝ်းၾူၼ်ႁႃႉလႄႈ ၸိူင်ႉၼႆ။ ၵမ်းၼႆႉ ပေႃးဝႃႈၵူၼ်းဝၢၼ်ႈၶႃႈၼေႃႈ တီႈဢၼ်ပိူၼ်ႈၵႂႃႇႁႃႁဵပ်ႇၼၼ်ႉၸႃႉ ပိူၼ်ႈၵေႃႈတေလၢတ်ႈဝႃႈ ဢလူဝ်း ႁဝ်းၵေႃႈႁူႉၵူၺ်း ႁဵပ်ႇဢၼ်လႂ်ပဵၼ်ႁဵပ်ႇမိူဝ်ႇ ႁဵပ်ႇဢၼ်လႂ်ဢမ်ႇၸႂ်ႈႁဵပ်ႇမိူဝ်ႇ ႁဵတ်းၸိူင်ႉၼႆ။ ၵူၺ်းၵႃႈ ၵူၼ်းတီႈၵႂႃႇႁႃမႃးႁေၵေႃႈ မႃးၵိၼ်ႁေ ႁၢမ်ႈပဵၼ်မိူဝ်ႇပဵၼ်ၵွင်ႈႁေၼႆ မၼ်းၵေႃႈမီး။ မၼ်းပွင်ႇဝႃႈ မိူဝ်ႈလဵဝ်ၼႆႉၶႃႈၼႃႇ မၼ်းၸင်ႇဝႃႈ ႁဵပ်ႇၸိူင်ႉၼႆၼႆႉ ႁဵပ်ႇတီႈၵိၼ်လႆႈႁေ ႁဵပ်ႇတီႈဢမ်ႇၵိၼ်လႆႈၼႆ ပေႃးဝႃႈႁဝ်းၶႃႈဢမ်ႇဢဝ်သတိဝီႇရိယ ဢဝ်ၶၢဝ်းယၢမ်းႁေ ထတ်းတူၺ်းတႄႉတႄႉၼႆ မၼ်းၵေႃႈတေၸၢင်ႈၺႃးပဵၼ်ႁဵပ်ႇဢၼ်မီးၵွင်ႈ ၵေႃႈၸၢင်ႈပဵၼ်လႆႈႁေၼႆၶႃႈဢေႃႈၼႃႇ။ ဢၼ်ၼႆႉဢၼ်ၼိုင်ႈၵေႃႈ ႁႂ်ႈလႆႈဝႆႉၾၢင်ႉသတိၵၼ်ၶႃႈၼေႃႈ၊ သတိၼမ်ၼမ်ၶႃႈ။ မိူဝ်ႈလဵဝ်မၼ်းပဵၼ်ၶၢဝ်းတီႈႁဵပ်ႇဢွၵ်ႇယဝ်ႉၼႆၶႃႈ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၼႆႉၼႆ ဢၼ်ၶႂ်ႈၾၢင်ႉသတိပၼ်ပီႈၼွင်ႉၶႃႈထႅင်ႈၼႆႉၼႆ မၼ်းပဵၼ်ၽွင်းတီႈဢၼ်ပိူၼ်ႈၸႂ်ႉယႃႈသၢၼ်ၶေႇမီႇၼမ်ၼႃႇၶႃႈ။ ၸွမ်းသူၼ်ၸွမ်းႁၢင်ႈဝႃႈၸိူင်ႉၼႆၼႆၶႃႈၼေႃႈ၊ ပိူၼ်ႈၵေႃႈတေၵႆႉၸႂ်ႉသၢၼ်ၶေႇမီႇ သၢၼ်ဢၼ်မီးၵွင်ႈၸိူင်ႉၼႆ သိတ်ႇၵႂႃႇသိတ်ႇမႃးၼႆ ႁဵပ်ႇၼၼ်ႉ မၼ်းဢမ်ႇၸႂ်ႈႁဵပ်ႇမိူဝ်ႇ၊ မၼ်းပဵၼ်ႁဵပ်ႇတီႈဢၼ်ၵိၼ်လႆႈယူႇဝႃႈၼႆသေတႃႉ ၵူၺ်းၵႃႈဝႃႈ ပေႃးဝႃႈပိူၼ်ႈသိတ်ႇယႃ မၼ်းၵေႃႈပဵၼ်ယႃမိူဝ်ႇႁဵတ်းၼႆၶႃႈၼႃႇၼေႃႈ၊ မၼ်းၸၢင်ႈႁဵတ်းႁႂ်ႈမီးၽွၼ်းတုမ်ႉယွၼ်ႈလႆႈႁဵတ်းၼႆဢေႃႈ။ ဢၼ်ၼႆႉၵေႃႈ မႆႈဢူၵ်းမႆႈၸႂ်ထိုင်ပီႈၼွင်ႉၶႃႈသေၵေႃႈ ႁႂ်ႈလႆႈၾၢင်ႉသတိၵၼ်ပႃး ၵဵဝ်ႇၵပ်းလူၺ်ႈလွင်ႈတၢင်းၸိူဝ်းၼႆႉၼႆၶႃႈ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်ၵေႃႈ တွင်ႈတၵ်ႉမႃးလႆႈၶႃႈၼႃႇ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ၽိူမ်ႉထႅမ်ၶေႃႈမုၼ်းၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၼႆႉၵေႃႈ တွင်ႈတၵ်ႉမႃးလႆႈယူႇၼႆၶႃႈ။ ၵေႃႈမိူဝ်ႈလဵဝ်ၵေႃႈ ထိုင်မႃးၶၢဝ်း ၶၢဝ်းၾူၼ်ၵေႃႈတေထိုင်ယဝ်ႉၶႃႈၼႃႇၼေႃႈ။ တီႈပီႈၼွင်ႉၶႃႈယူႇ မၢင်တီႈၵေႃႈတေမီးၾူၼ်ယဝ်ႉ မၢင်တီႈၵေႃႈတေဢမ်ႇပႆႇမီး မၼ်းၵေႃႈပဵၼ်ၶၢဝ်းတီႈႁဵပ်ႇဢွၵ်ႇယဝ်ႉၼႆၶႃႈၼေႃႈ။ ၵေႃႈၶႂ်ႈယွၼ်းလၢတ်ႈဝႃႈ ပေႃးဝႃႈတေၵိၼ်ႁဵပ်ႇၼႆၵေႃႈ ၵေႃႈႁႂ်ႈလႆႈဝႆႉၾၢင်ႉသတိၼမ်ၼမ်ၼႆၶႃႈၼေႃႈ ပီႈၼွင်ႉၶႃႈ၊ မၼ်းလီၵူဝ်ၼႃႇၼႆၶႃႈၼႃႇ။ ယိၼ်းၸူမ်းၶႃႈ။ ပေႃးဝႃႈပီႈၼွင်ႉၶႃႈ ၵေႃႉလႂ်တီႈဝႃႈ ႁဝ်းမီးလွၵ်းလၢႆးတူၺ်း ႁဵပ်ႇဢၼ်လႂ်ပဵၼ်ႁဵပ်ႇမိူဝ်ႇ ႁဵပ်ႇဢၼ်လႂ်ပဵၼ်ႁဵပ်ႇတႄႉ ပေႃးယဝ်ႉၵေႃႈ မိူဝ်ႈႁဝ်းတေၵိၼ်ၼၼ်ႉ ႁဝ်းထုၵ်ႇလီလႆႈထတ်းၸိူင်ႉႁိုဝ်လႄႈ ၸိူင်ႉၼႆ ပေႃးဝႃႈၶႂ်ႈသျႄးၼႄ ၶႂ်ႈမႅင်ႇပၼ်ၵေႃႈ ၶႅၼ်းၸူမ်းၶႃႈၼႃႇ။ တႅမ်ႈမႃးလႆႈတီႈၼႂ်းၶွမ်းမႅၼ်ႉၼႆႉၼႆၶႃႈဢေႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼႃႇ။ မႂ်ႇသုင်ၶႃႈ။